ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇႁဝ်းၶႃႈ ၼႂ်းတိၵ်ႉတွၵ်ႉၶႃႈၼေႃႈ။ ၼႆႉၵေႃႈ ယွၼ်းမႃးပွင်ႇလႅင်းထိုင်ပီႈၼွင်ႉဢူၺ်းၵေႃႉၶႃႈ ၼႂ်းဢွၼ်ႇလၢႆးတင်းသဵင်ႈၶႃႈၼေႃႈ။ ၵပ်းၵၢႆႇလူၺ်ႈလွင်ႈၸၢႆးမၢဝ်းလႅင်းၼႆႉၶႃႈၼေႃႈ။ တီႈ ၸွမ်းၼင်ႇတီႈၸဝ်ႈၶွင်ၶႅပ်းႁၢင်ႈ တီႈၶႃႈဢဝ်လူင်းဝႆႉယူႇၼႆႉၼႆၶႃႈၼေႃႈ။ ပဵၼ်သိုဝ်ႇၶၢၼ်လွႆတႆးလႅင်းၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉ ဝၼ်းထီႉ 29 5 လိူၼ် ပီ 2025 ၶႂ်ႈမႃးပွင်ႇလႅင်းပၼ်ပီႈၼွင်ႉၶဝ်ဝႃႈ ၸၢႆးမၢဝ်းလႅင်း သိုၵ်းႁၢၼ် RCSS ၵေႃႉၼႆႉ ဢမ်ႇလႆႈမီးပုၼ်ႈၽွၼ်း ၼႂ်း RCSS ယဝ်ႉၼႆ ၶႂ်ႈမႃးပွင်ႇလႅင်းထိုင်ပီႈၼွင်ႉၶဝ်ၸိူင်ႉၼႆၶႃႈၼေႃႈ။ သင်ဝႃႈ မၼ်းၸၢႆးၵႂႃႇလၢတ်ႈၼႄပီႈၼွင်ႉႁဝ်းၶဝ်ဝႃႈ မၼ်းပဵၼ်သိုၵ်း RCSS ၸိူင်ႉၼႆၸိူင်ႉၼႃႇ ဢမ်ႇၼၼ် ဝႅၵ်ႇၶႃသိုၵ်းသေ ၵႂႃႇယွၼ်းၵူႈငိုၼ်းသူႁိုဝ် ၵႂႃႇယွၼ်းတၢင်းၸွႆႈထႅမ်သူႁိုဝ် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၵေႃႈ ယႃႇပေပၼ် ၼႆၶႃႈၼေႃႈ။ ပေႃးဝႃႈဝႅၵ်ႇၶႃသိုၵ်းသေလႄႈ ၵႂႃႇယွၼ်းတၢင်းၸွႆႈထႅမ် ၵႂႃႇယွၼ်း ၸိူဝ်းၼႆႉၸိူဝ်းၼၼ်ႉၼၼ်ႉ ယွၼ်ႉပိူဝ်ႈဝႃႈ ယၢမ်းလဵဝ်မၼ်းဢမ်ႇၸႂ်ႈတူဝ်သိုၵ်းယဝ်ႉ မၼ်းပဵၼ်သိုၵ်းလၵ်ႉပၢႆႈ ၼႆၶႃႈၼေႃႈ။ လၵ်ႉပၢႆႈသေဢမ်ႇၵႃးၼႆ သမ်ႉပႆလၵ်ႉပႃး ၶူဝ်းၶွင် ငိုၼ်းတွင်း ပီႈၼွင်ႉဢူၺ်းၵေႃႉ တီႈလႆႈယူႇႁိမ်းၵိၼ်ၸမ်ၸွမ်းၵၼ် တီႈလႆႈယၢမ်ႈၸွႆႈလိူဝ်မၼ်းမႃးၸိူဝ်းၼၼ်ႉၶႃႈၼေႃႈ။ လၵ်ႉငိုၼ်းလၵ်ႉတွင်း မႃးပႃးထႅင်ႈၼႆၶႃႈၼေႃႈ။ သင်ဝႃႈ ၵႂႃႇယူႇၸမ် ပီႈၼွင်ႉႁဝ်းၶဝ် ၵေႃႉလႂ် ၵႂႃႇယူႇၸမ်ဢူၺ်းၵေႃႉႁဝ်းၶဝ် ၵေႃႉလႂ်ၼႆၵေႃႈ သတိ ဝီႇရိယ ႁၵ်ႉသႃ ၶူဝ်းၶွင်ၸဝ်ႈၵဝ်ႇႁႂ်ႈလီၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႃႈတႃၵေႃႈလီယူႇ ၵူၺ်းၵႃႈဝႃႈ မိုဝ်းယၢဝ်းပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ်ၸွႆႈပိုၼ်ၽႄႈ သျႄးၵႂႃႇပၼ်ဢိတ်းၼိုင်ႈၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေလႆႈႁပ်ႉႁူႉၵၼ်ၶႃႈၼေႃႈ။ ၶႂ်ႈယွၼ်းၽၢၵ်ႇထိုင် ၸၢႆးမၢဝ်းလႅင်းႁဝ်းၼေႃႈ။ ၵျၢင်ႉဢမ်ႇလီ ယူႇတီႈလႂ်ၵေႃႈ ဢမ်ႇမီးလွင်ႈၶိုၼ်ႈယႂ်ႇၼႃႇ။ ၶႂ်ႈယွၼ်းၽၢၵ်ႇထိုင်ဝႃႈ ဢမ်ႇဝႃႈတေယူႇၼႂ်းသိုၵ်းၵေႃႈလီ ဢမ်ႇဝႃႈတေယူႇၼႂ်းထႃႇၼၵူၼ်းမိူင်းၵေႃႈလီ ႁဵတ်းတူဝ်လီလီဢိတ်းၼိုင်ႈ ယႃႇပေၶီႈလၵ်ႉၶီႈလိူတ်ႈ ၼေႃႈ။ ပေႃးႁဝ်းတိၼ်လီမိုဝ်းဢမ်ႇလီ ၶီႈလၵ်ႉၶီႈလိူတ်ႈၼႆ ၵႂႃႇယူႇၵႃႈလႂ်ၵေႃႈ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇၵဵၵ်ႈႁဝ်း။ ယႃႇဝႃႈပေႃႈလဵင်ႉမႄႈလဵင်ႉႁဝ်းလႃႈ တႆးၵေႃႉတႆးသေႇႁဝ်း လုၵ်ႈမေးႁဝ်းၵေႃႈ ဢမ်ႇၵဵၵ်ႈႁဝ်းၼေႃႈ။ ယွၼ်ႉပိူဝ်ႈၼၼ် ၽၢၵ်ႇထိုင်ၸၢႆးမၢဝ်းလႅင်း ၼႃႈတႃၵေႃႈႁၢင်ႈလီၼေႃႈ ဢႃႇယုဢသၢၵ်ႈၵေႃႈ တိုၵ်ႉလဵၵ်ႉယူႇၼႃႇၼွင်ႉၼႃႇ။ သင်ဝႃႈၼွင်ႉလႆႈယိၼ်းၶလိပ်ႉဢၼ်တီႈပီႈတၢင်ႇလူင်းၼႆႉ ၼွင်ႉမႃးႁၼ်ၶလိပ်ႉဢၼ်တီႈပီႈဢဝ်လူင်းၼႆႉ မူၼ်ႉမႄးတူဝ်ၸႂ်မႂ်ႇၼႃႇၼွင်ႉၼႃႇ။ ၼွင်ႉၵႂႃႇယူႇၵႃႈလႂ် ၵိၼ်ၵႃႈလႂ်ၵေႃႈ ႁႂ်ႈပိူၼ်ႈပေႃးႁၵ်ႉၼွင်ႉ ႁွမ်ၼွင်ႉ ႁႂ်ႈပိူၼ်ႈဝႆႉၼွင်ႉ မိူၼ်ၼင်ႇလုၵ်ႈၼင်ႇလၢင်း မိူၼ်ၼင်ႇပီႈဢွၵ်ႇၼွင်ႉပဵၼ် ပိူၼ်ႈဝႆႉၼွင်ႉ မိူၼ်ၼင်ႇပီႈဢွၵ်ႇၼွင်ႉပဵၼ် ဝႆႉမိူၼ်ၼင်ႇလုၵ်ႈၼင်ႇလၢင်း။ တႄႉၼွင်ႉယႃႇပေႁၵ်းလင်ပိူၼ်ႈ ယႃႇပေၽွၵ်ႈသႅတ်ႈၸႃႇၼိူဝ်ပိူၼ်ႈ မိူၼ်ၼင်ႇတီႈၼွင်ႉယၢမ်ႈႁဵတ်းတေႃႇၼိူဝ်မုၵ်ႉၸုမ်း RCSS ၼႆႉၼႃႇၼွင်ႉၼႃႇ။ ၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင်ၼွင်ႉၼႃႇ။ သင်ဝႃႈပီႈၼွင်ႉၶဝ်ႁၼ်ၼႆၵေႃႈ ၸႅင်ႈမႃးပၼ်ၶႃႈၵေႃႈလီ ဢမ်ႇၸႅင်ႈၵေႃႈလီၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၸႂ်ပီႈၶဝ် ပီႈၼွင်ႉၼွင်ႉၶဝ်။ ၵူၺ်းၵႃႈဝႃႈ ပေႃးလဵၼ်ႈၵေႃႉမၼ်းၵေႃႈ ႁႂ်ႈမေႃသတိ ႁႂ်ႈမေႃယူႇမေႃၵိၼ်ၶႃႈၼေႃႈ။ ၵေႃႇငိုၼ်းတွင်းသူ ဢၼ်တီႈလႆႈဢဝ်ယၢတ်ႇငိူဝ်ႇလႅင်းၵၢႆ လႆႈဢဝ်ႁိူဝ်ႇဢဝ်ႁႅင်းသေ လႅၵ်ႈမႃးငိုၼ်းၼၼ်ႉ ၵူဝ်သူလႆႈသုမ်းၵႂႃႇၸွမ်းၼႆလႄႈ ၶလိပ်ႉၼႆႉၵေႃႈ ယွၼ်းမႃးၽၢၵ်ႇထိုင်ပီႈၼွင်ႉ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းထႆးႁဝ်းၶႃႈ ၵူႈတီႈၵူႈတၢင်းၶႃႈၼေႃႈ။ ယွၼ်းႁႂ်ႈၸွႆႈပိုၼ်ၽႄႈသျႄးပၼ်ၵႂႃႇၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ မႂ်ႇသုင်ၶႃႈ။ သင်ဝႃႈႁၼ်မၼ်း ၵႂႃႇဝႅၵ်ႇၶႃသိုၵ်းသေ ယွၼ်းတၢင်းၸွႆႈထႅမ် သူၸဝ်ႈတၢင်းၼႆႉတၢင်းၼႃႈၼႆ ၵပ်းသိုပ်ႇမႃးႁႃၶႃႈ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းတၢင်းၸွႆႈထႅမ် လႄႈ ယွၼ်းတၢင်းႁူမ်ႈမိုဝ်း ပီႈပီႈၼွင်ႉၼွင်ႉၶဝ် ၵူႈၵူႈၵေႃႉၵေႃႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။